မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ၶဝ် သဵင်ဢိၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 9 4 လိူၼ် ပီ 2025 မီးတင်းသူၶေႃႈၶၢဝ်ႇ ဢမေႇရိၵၢၼ်ႇလၢတ်ႈဝႃႈ တေၵဵပ်းၶွၼ်ႇ 100 လိူဝ်လိူဝ် ၼိူဝ်ၶူဝ်းၶွင်ဢၼ်ၶႄႇတေႃႉၶဝ်ႈမႃး။ ၽူႈၼမ်းၼႂ်းၽၢႆႇပိုၼ်ၽၢဝ်ႇ လူင်ပွင်ၸိုင်ႈဢမေႇရိၵၢၼ်ႇ ၵႃႇရူဝ်ႇလိၼ်ႇ လီႇဝိတ်ႉ လၢတ်ႈဝႃႈ တႄႇဢဝ်ဝၼ်းထီႉ 9 4 လိူၼ် ပီ 2025 သေ ၶူဝ်းၵုၼ်ႇဢၼ်လူင်းမိူင်းၶႄႇၶဝ်ႈမႃးၼၼ်ႉ တေၵဵပ်းၶွၼ်ႇတီႈသုတ်းမၼ်း 104 ဝၢၵ်ႈၼႆယဝ်ႉ။ ၸွမ်ၸိုင်ႈ တေႃႇၼႄႇ ထရမ်ႉ ပိုၼ်ၽၢဝ်ႇဝႆႉမိူဝ်ႈဝူင်ႈပူၼ်ႉဝႃႈ ပေႃးထိုင်ဝၼ်းထီႉ 9 4 လိူၼ် ပီ 2025 တေၶိုၼ်ႈၶွၼ်ႇၶူဝ်းၵုၼ်ႇၶႄႇ ထိုင် 34 ဝၢၵ်ႈၼႆသေ ၶႄႇၵေႃႈၶိုၼ်းပိုၼ်ၽၢဝ်ႇဝႃႈ တေၶိုၼ်ႈၶွၼ်ႇ 34 ဝၢၵ်ႈထႅင်ႈၼႆယဝ်ႉ။ ၵပ်းၵၢႆႇလူၺ်ႈလွင်ႈၼႆႉသေ လူင်ပွင်ၸိုင်ႈဢမေႇရိၵၢၼ်ႇ တိုၵ်ႉၵဵပ်းၶွၼ်ႇ ၶူဝ်းၵုၼ်ႇသိၼ်ၶႃႉ ဢၼ်မိူင်းၶႄႇတေႃႉၶဝ်ႈမႃးၼၼ်ႉ ထႅင်ႈ 55 ဝၢၵ်ႈလႄႈ တင်းမူတ်းတိုၵ်ႉၵဵပ်းၶွၼ်ႇ 84 ဝၢၵ်ႈၼႆယဝ်ႉ။ ပေႃးၶွၼ်ႇ 20 ဝၢၵ်ႈ ဢၼ်ပဵၼ်ငဝ်းမၼ်းၼၼ်ႉ သႂ်ႇထႅင်ႈၸိုင် တင်းမူတ်းတေၶိုၼ်ႈထိုင် 104 ဝၢၵ်ႈၼႆယဝ်ႉ။ ၶႄႇၼႆႉ ႁဵတ်းႁႂ်ႈၵူၼ်းၶဝ်ႈမိူင်း ဢမ်ႇၸၢင်ႈမၢႆမီႈ ၶဝ်ႈမႃးၼႂ်းမိူင်းဢမေႇရိၵၢၼ်ႇ။ ၸွမ်ၸိုင်ႈထရမ်ႉ မိူဝ်ႈလိူၼ်ၾႅပ်ႉဝႃႇရီႇၼၼ်ႉ လႆႈၵဵပ်းၶွၼ်ႇ 10 ပုၼ်ႈ တီႈၶူဝ်းၶွင်ၶႄႇတင်းမူတ်းသေ မိူဝ်ႈလိူၼ်မၢတ်ႉၶျ်ၼၼ်ႉ လႆႈၵဵပ်းၶွၼ်ႇ 2 ပုၼ်ႈ ၼႄဝႃႈ ၶႄႇၸွႆႈထႅမ် လၵ်ႉတေႃႉသူင်ႇယႃႈမဝ်းၵမ် ၶဝ်ႈမႃးၼႂ်းမိူင်းဢမေႇရိၵၢၼ်ႇၼႆယဝ်ႉ။ မိူဝ်ႈဝၼ်းထီႉ 8 4 လိူၼ် ပီ 2025 ၼၼ်ႉ ၶႄႇသၢၼ်ၶတ်းႁၢဝ်ႈႁႅင်းလွင်ႈ ဢမေႇရိၵၢၼ်ႇတေၶိုၼ်ႈၵဵပ်းၶွၼ်ႇ ၶူဝ်းၶွင်ၶႄႇတေႃႉၶဝ်ႈမိူင်းမႃးၼၼ်ႉ ထႅင်ႈ 55 ဝၢၵ်ႈသေ လၢတ်ႈဝႃႈ ဢမေႇရိၵၢၼ်ႇၼႆႉ ႁဵတ်းၽိတ်းဢၼ်ၼိုင်ႈယဝ်ႉဢၼ်ၼိုင်ႈၼႆယဝ်ႉ။ ဝၢႆးသေ ၽူႈၼမ်းၼႂ်းၽၢႆႇပိုၼ်ၽၢဝ်ႇႁိူၼ်းၶဝ် ပိုၼ်ၽၢဝ်ႇ ၽႅၼ်ၵၢၼ်ၶိုၼ်ႈၶွၼ်ႇယဝ်ႉ မိူဝ်ႈဝႃးၼၼ်ႉ ၶူဝ်းၶွင်ဢမေႇရိၵၢၼ်ႇ ၶိုၼ်းတူၵ်းၵႂႃႇထႅင်ႈ။ ၵႃႇရူဝ်ႇလိၼ်ႇ လီႇဝိတ်ႉ လၢတ်ႈတီႈပၢင်သပ်းၸႅင်ႈၶၢဝ်ႇဝႃႈ မိူင်းမိူၼ်ၼင်ႇ ၶႄႇ ဢၼ်တႅပ်းတတ်း တႃႇတေတွပ်ႇတႅၼ်းႁႅင်းၵၢၼ်ဢမေႇရိၵၢၼ်ႇၶဝ်သေ လူတ်းယွမ်းလွင်ႈမၢၼ်ႇမႅၼ်ႈ 2 ပုၼ်ႈ ႁဵတ်းၵၢၼ်ၽိတ်းပိူင်ယူႇၼႆယဝ်ႉ။ ၸွမ်ၸိုင်ႈထရမ်ႉၼႆႉ မီးၼမ်ႉၸႂ်ၵႅၼ်ႇၶႅင်။ ၵႃႇရူဝ်ႇလိၼ်ႇ လီႇဝိတ်ႉၵေႃႈ လၢတ်ႈဝႃႈ လူင်ပွင်ၸိုင်ႈၶႄႇၼႆႉ ၶႂ်ႈႁဵတ်းၶေႃႈတူၵ်းလူင်းၵၼ်သေတႃႉ ဢမ်ႇႁူႉတေႁဵတ်းႁိုဝ်။ ၵႃႇရူဝ်ႇလိၼ်ႇ လီႇဝိတ်ႉ ဢမ်ႇတွပ်ႇၶိုၼ်းၶေႃႈထၢမ်ဢၼ်ဝႃႈ ၼႂ်းငဝ်းလၢႆးၸိူင်ႉႁိုဝ် ထရမ်ႉတေဝူၼ်ႉတႃႇ လူတ်းယွမ်းၵႃႈၶၼ်ၵႃႉၶၢႆၼိူဝ်ၶႄႇၼၼ်ႉ။ မိူင်းၶႄႇၼႆႉ မိူဝ်ႈပီၵၢႆၼၼ်ႉ သူင်ႇၵုၼ်ႇၵႃႉတၢင်းၶၢႆ ၶဝ်ႈမိူင်းဢမေႇရိၵၢၼ်ႇ တင်းမူတ်း ၵိုင်ႇငိုၼ်းတေႃႇလႃႇ 439 ပီႇလီႇယၼ်ႇတေႃႇလႃႇသေ မိူင်းဢမေႇရိၵၢၼ်ႇသမ်ႉ သူင်ႇၵုၼ်ႇၵႃႉတၢင်းၶၢႆတေႃႇမိူင်းၶႄႇ ၵိုင်ႇငိုၼ်းတေႃႇလႃႇ 144 ပီႇလီႇယၼ်ႇၼႆယဝ်ႉ။ လွင်ႈၶွၼ်ႇၵၢၼ်ၵႃႉၶၢႆသွင်မိူင်း ၶိုၼ်ႈမႃးၸိူင်ႉၼင်ႇၼႆၼႆႉ ၸၢင်ႈတုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၼႂ်းမိူင်းသေ ႁဵတ်းႁႂ်ႈၵၢၼ်ငၢၼ်းလူႉသုမ်းၵႂႃႇၼႆယဝ်ႉ။ ၶၢဝ်ႇၼႆႉ ပဵၼ်မႃးတီႈသိုဝ်ႇၶၢဝ်ႇသႅၼ်ႁၢႆး။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶႃႈ သႅင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။